ၶၢဝ်ႇ ယွၼ်ႉပၢင်တိုၵ်းသေ ၵူၼ်းဝၢၼ်ႈၼႂ်းၸႄႈဝဵင်းၵၢၼ်ႉၵေႃး လႆႈပၢႆႈၽေးထႅင်ႈမွၵ်ႈ 20,000 ၵေႃႉ။ မိူဝ်ႈၼႂ်းဝၼ်းထီႉ 20 လိူၼ်မၢတ်ႉၶျ် ပီ 2022 လိူၼ်သီႇလွင်ႈ 4 ၶမ်ႈ ပီတႆး 2116 ၼီႈ ယွၼ်ႉၸုမ်းသိုၵ်းမၢၼ်ႈ ထူဝ်းသိုၵ်းၶဝ်ႈတင်းၼမ်သေ ၵူၼ်းဝၢၼ်ႈႁႃႈဝၢၼ်ႈ ဢၼ်မီးၼႂ်းၸႄႈဝဵင်းၵၢၼ်ႉၵေႃး တိူင်းမၵူၺ်း လႆႈဢွၵ်ႇပၢႆႈႁႃတီႈလွတ်ႈၽေးထႅင်ႈ ၸမ် 20,000 ၵေႃႉၼႆယဝ်ႉ။ ၵူၼ်းဝၢၼ်ႈမိၼ်းတႃးၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၸုမ်းသိုၵ်းမၢၼ်ႈ ႁူမ်ႈပျူႇၸေႃးထီးသေ ထူဝ်းသိုၵ်းၶဝ်ႈမႃးလႄႈ မိူဝ်ႈၶဝ်တိုၵ်ႉမႃးၸွမ်းတၢင်းၼၼ်ႉၵေႃႈ လႆႈပဵၼ်ပၢင်တိုၵ်းၵၼ်တင်းၸုမ်း PDF။ ယွၼ်ႉလႆႈႁူႉဝႃႈ ၸုမ်းသိုၵ်းမၢၼ်ႈတင်းပျူႇၸေႃးထီးမႃးၼႆၵေႃႈ ၸင်ႇဢွၼ်ၵၼ်ဢွၵ်ႇပၢႆႈ။ မိူဝ်ႈၵၢင်ၼႂ်သမ်ႉ ပဵၼ်ပၢင်တိုၵ်းၵၼ် ၼႂ်းၵႄႈၵၢင် ဝၢၼ်ႈၶျွင်းၵွၵ်ႉလႄႈ ဝၢၼ်ႈယႂႃႇမႃႉထႅင်ႈသေ ၵူၼ်းဝၢၼ်ႈဢွၼ်ၵၼ်ပၢႆႈတင်းၼမ်ထႅင်ႈမိူၼ်ၵၼ်ၼႆယဝ်ႉ။ တီႈဝၢၼ်ႈၶျွင်းၵွၵ်ႉ ဝၢၼ်ႈယႂႃႇမႃႉ ဝၢၼ်ႈမိၼ်းတႃး ဝၢၼ်ႈဢလႄႇလႄႈ ဝၢၼ်ႈၵွင်းၸိူဝ်းၼႆႉ ၵူၼ်းၸမ် 20,000 လႆႈဢွၵ်ႇပၢႆႈႁႃတီႈလွတ်ႈၽေးဝႆႉၼႆယူႇ။ မိူဝ်ႈၼႂ်းဝၼ်းထီႉ 18 လိူၼ်မၢတ်ႉၶျ် ပီ 2022 ပူၼ်ႉမႃးၼၼ်ႉၵေႃႈ ၸုမ်း PDF ၵၢၼ်ႉၵေႃး ၶဝ်ႈၸွႆႈဢွၵ်ႇၶိုၼ်းလႆႈ ၵူၼ်းဝၢၼ်ႈ 400 ပၢႆ ဢၼ်ထုၵ်ႇၸုမ်းသိုၵ်းမၢၼ်ႈတင်းပျူႇၸေႃးထီး တီႉၺွပ်းဝႆႉ တီႈဝၢၼ်ႈၶိၼ်ႇယၢၼ်းႁွင်ႇ ၸႄႈဝဵင်းၵၢၼ်ႉၵေႃး တိူင်းမၵူၺ်းၼႆယူႇ။ ၸုမ်းသိုၵ်းမၢၼ်ႈလႄႈ ပျူႇၸေႃးထီး ဢၼ်မီးၼႂ်းဝၢၼ်ႈၶိၼ်ႇယၢၼ်းႁွင်ႇၼႆႉ ၶႃႈႁႅမ်ၵူၼ်းဝၢၼ်ႈလႄႈ ဢဝ်ၾႆးၸုတ်ႇၽဝ်ႁိူၼ်းယေးၵူၼ်းဝၢၼ်ႈ ၸႂ်ႉၵူၼ်းဝၢၼ်ႈပႂ်ႉယၢမ်းၸွမ်းၼႂ်းဝၢၼ်ႈဢမ်ႇၵႃး ဢထမ်ႇမႁႂ်ႈၵူၼ်းဝၢၼ်ႈၶိုၼ်ႈပၢင်ၽိုၵ်းၽွၼ်ႉပျူႇၸေႃးထီးပႃးၼႆယူႇ။ ၼႂ်းပၢင်တိုၵ်းပွၵ်ႈၼႆႉ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း လူႉတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉသေ ၵဵဝ်ႇလူၺ်ႈလွင်ႈလူႉသုမ်းၸုမ်းသိုၵ်းမၢၼ်ႈတင်းပျူႇၸေႃးထီးတႄႉ ပႆႇယိုၼ်ယၼ်လၢတ်ႈလႆႈၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။